မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ်ႁွင်ႈတႂ်ႈလိၼ်ၶွင်သိုၵ်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈထီႉသွင်ၶႃႈ တီႈဝဵင်းလူင်ၼိဝ်းယွၵ်ႉၶႃႈ လႆႈၽူႈၵွၼ်းၸႄႈဝဵင်းမႂ်ႇၶႃႈၼေႃႈ ပဵၼ်ၵူၼ်းၵေႃႉဢၼ်ဢႃႇယုလဵၵ်ႉသုတ်း ၼႂ်းၶၢဝ်းတၢင်း 100 ပီပၢႆၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၵူၼ်းႁႅင်းၵၢၼ်ၶႃႈၼေႃႈ လုၵ်ႉတီႈဝဵင်းၵဵင်းမႂ်ႇသေၵေႃႈ တေၵႂႃႇမိူင်းၵွၵ်ႇ ၵုင်းထဵပ်ႈ ၶီႇလႅင်းၵႃး လူတ်ႉထူဝ်းၵႂႃႇၼႆၶႃႈဢေႃႈ။ ၽိူဝ်ႇဝႃႈထတ်းၵႂႃႇထတ်းမႃးၵေႃႈ ဢမ်ႇမီးဝတ်းဢမ်ႇမီးဝႂ်ၼႆၶႃႈၼေႃႈ။ ၼႆႉၵေႃႈ ၺႃးတီႉၺွပ်းၵုမ်းတူဝ်ၵႂႃႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၽွင်းတီႈၵေႃႉသိုၵ်းၵေႃႉႁၢၼ်ၾၢႆႇထႆးၶႃႈၼေႃႈ ၵူတ်ႇထတ်းၼႂ်းပိုၼ်ႉတီႈၼၼ်ႉၼႆ ႁူပ်ႉထူပ်းႁၼ်ႁွင်ႈတႂ်ႈလိၼ် ယႂ်ႇၵႂၢင်ႈယၢဝ်းပဵၼ်လၢႆမဵတ်ႉ လၢႆသိပ်းမဵတ်ႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၶွင်သိုၵ်းၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆၶႃႈဢေႃႈ။ တေႁၼ်လႆႈဝႃႈ တီႈၼႂ်းႁွင်ႈတႂ်ႈလိၼ်ၼႆႉၶႃႈၼေႃႈ ၶဝ်ၼႆႉၵေႃႈတေၶုတ်း တေၸုင်ပဵၼ်ႁွင်ႈၵႂၢင်ႈလူင်ဝႆႉ ႁဵတ်းၸိူင်ႉၼႆၼႃႇ။ လႆႈႁူႉဝႃႈ ဢၼ်တီႈၼႂ်းႁွင်ႈတႂ်ႈလိၼ်ၼၼ်ႉၼႃႇ မီးဝႆႉ တီႈၵဵပ်းၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းႁႃႉ တီႈသွၼ်ႈၽေး တီႈၼင်ႈတီႈၼွၼ်း ႁူမ်ႈပႃးထိုင် မိူၼ်ၸိူင်ႉၼင်ႇဝႃႈ ႁွင်ႈၼမ်ႉဝႃႈ ၵူႇၼွၼ်းဝႃႈ ႁွင်ႈႁဵတ်းၶဝ်ႈၽႃးၵႂႃႇသင်ဝႃႈ ႁဵတ်းၸိူင်ႉၼႆပႃးထႅင်ႈလူးၵွၼ်ႇၶႃႈ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး တဝ်ႈလဝ်ႈၶၢဝ် ပေႃးယဝ်ႉၵေႃႈ ပႃဢႅပ်ႇ လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈပိုၼ်ႉတီႈတီႈၼႆႉၼႆႉၼႆ ပဵၼ်တီႈလႂ်တၢင်းလႂ်တႄႉၵေႃႈ ပိူၼ်ႈဢမ်ႇတႅမ်ႈဝႆႉတႅၵ်ႇလႅင်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လႅပ်ႈတေပဵၼ်တီႈႁိမ်းႁွမ်းပရႃသၢတ်ႇတႃၶႂၢႆး ႁဵတ်းၸိူင်ႉၼႆၶႃႈ။ လၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ။ ၾၢင်ႁၢင်ႈၸိူင်ႉၼႆ ႁွင်ႈတႂ်ႈလိၼ်ၸိူင်ႉၼႆၼႆႉ ၶႅမ်ႇပူဝ်းတီးယႃးၶဝ်ၼႆႉ ႁဵတ်းမႃးႁိုင်ယဝ်ႉ ႁဵတ်းၸိူင်ႉၼႆၼႃႇ။ ၾၢႆႇၼိုင်ႈၵေႃႈ ပၼ်တၢင်းႁၼ်ထိုင်ဝႃႈ လွၵ်းလၢႆးၸိူင်ႉၼႆတႄႉၵေႃႈ မိူၼ်ၸိူင်ႉၼင်ႇ ဝႅတ်ႉၼမ်း ႁဵတ်းမိူဝ်ႈၽွင်းတီႈၶဝ် တေႃႇသူႈၵၼ်တင်းဢမေႇရိၵၼ်ႇၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၼႆ ဢၼ်ဝႅတ်ႉၼမ်းၼႆႉ ၶဝ်ၵေႃႈႁဵတ်းၸိူင်ႉၼၼ်တႄႉၶႃႈၼေႃႈ။ ဢၼ်ႁူးၶဝ်ႈမၼ်းၼႆႉ မၼ်းတေၵႅပ်ႈၵႅပ်ႈဝႆႉၶႃႈၼႃႇ။ ပေႃးဝႃႈ ပႆၵႂႃႇပႆမႃးၼႆ ယင်းဢမ်ႇႁူႉၶႃႈၼေႃႈ။ ႁူးၶဝ်ႈမၼ်းၼႆႉ မၼ်းတေမွၵ်ႈပုင်လူင် မွၵ်ႈတူဝ်ၵူၼ်းႁဝ်းၶႃႈၼႆႉ ယွၼ်ႇတူဝ်လူင်းၵႂႃႇလႆႈ ႁဵတ်းၸိူင်ႉၼၼ်ၵူၺ်း။ ပေႃးဝႃႈၵူၼ်းႁဝ်းယွၼ်ႇတူဝ်လူင်းၵႂႃႇယဝ်ႉၼႆၸိုင် မၼ်းၵေႃႈတေမီးၽႃပိၵ်ႉ တီႈၽႃပိၵ်ႉၼၼ်ႉၵေႃႈ တေမီးမႆမႆႉႁႅင်ႈႁႅင်ႈ ၸိူင်ႉၼႆၶႃႈၼႃႇ။ မီးဝႆႉတၢင်းၼိူဝ်မၼ်း။ ၵမ်းၼၼ်ႉလႄႈ ၵူၼ်းတီႈပႆၵႂႃႇပႆမႃးၸိူဝ်းၼႆႉ ၽႂ်ၽႂ်ၵေႃႈဢမ်ႇႁူႉၶႃႈၼေႃႈဝႃႈ ဢၼ်ၼႆႉၼႆႉ မၼ်းပဵၼ်တၢင်းလူင်းၵႂႃႇၸူးႁွင်ႈတႂ်ႈလိၼ် ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ တီႈၼႂ်းႁွင်ႈတႂ်ႈလိၼ်ၼၼ်ႉ မၼ်းၵေႃႈၵႂၢင်ႈၼႃႇတႄႉၶႃႈၼႃႇ။ မၼ်းတေမီးတီႈပႆၵႂႃႇ ပေႃးဝႃႈပႆၵႂႃႇယဝ်ႉၼႆၵေႃႈ မၼ်းတေၵႂႃႇမီးႁွင်ႈၵႂၢင်ႈၵႂၢင်ႈလူင် ႁဵတ်းၸိူင်ႉၼႆ။ တီႈႁွင်ႈၵႂၢင်ႈၵႂၢင်ႈၼၼ်ႉၵေႃႈ တေမီးႁွင်ႈလၢႆမဵဝ်းၼေႃႈ မိူၼ်ၸိူင်ႉႁွင်ႈယႃႈယႃ ပေႃးဝႃႈယူႇဢမ်ႇလီၵိၼ်ဝၢၼ်မႃး ဢဝ်မႃးယူတ်းယႃ ယဝ်ႉၵေႃႈတေမီးႁွင်ႈပၢင်ၵုမ် လႄႈၸိူဝ်းၼႆႉၶႃႈၼႄႇ။ ဢေႃႈ ပဵၼ်ဝႆႉႁဵတ်းၼႆ တီႈဝႅတ်ႉၼမ်းၶႃႈၼႃႇ။ ဢေႃႈၶႃႈ ၶဝ်ၸူင်လိၼ် ၶဝ်ၶုတ်းလိၼ်လူင်းၵႂႃႇလုၵ်ႉဝႆႉၼႆ။ မိူဝ်ႈလဵဝ်တီႈဝႅတ်ႉၼမ်းၼႆႉ တီႈၼႆႈၼႆႉ မၼ်းပဵၼ်ဝႆႉႁွင်ႈၼႄပိုၼ်းၶႃႈၼေႃႈ။ ႁွင်ႈၼႄပိုၼ်း ၸႂ်ႈပဵၼ်တီႈပိူၼ်ႈၵႂႃႇလဵပ်ႈႁဵၼ်းပိုၼ်း ၸိုဝ်ႈႁွင်ႉဝႃႈ ၵူႇၶျီႇၼႆၶႃႈ။ ဢေႃႈ ၵေႃႈမီးၵူၼ်းတၢင်ႇတီႈတၢင်ႇမိူင်းၼႆႉ ပိူၼ်ႈၵေႃႈဢွၼ်ၵၼ်ၵႂႃႇလႄႇၵႂႃႇလဵပ်ႈႁဵၼ်းတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေၵေႃႈ ၵမ်းၼႆႉႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ မိူဝ်ႈလဵဝ်ၼႆၶႃႈၼေႃႈ တီႈဝဵင်းလူင်ၼိဝ်းယွၵ်ႉၼႆႉၵေႃႈ လႆႈၽူႈၵွၼ်းၸႄႈဝဵင်းၵေႃႉမႂ်ႇယဝ်ႉၼႆၶႃႈ။ တႄႇႁပ်ႉတၼ်းႁဵင်းပဵၼ်တၢင်းၵၢၼ်ၵႂႃႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၶႃႈ။ ၽူႈၵွၼ်းၸႄႈဝဵင်းၵေႃႉမႂ်ႇၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ သူဝ်ႇရၢၼ်ႇ မၼ်ႇတႃႇၼီႇ ဝႃႈၼႆၶႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႆၶႃႈ မၼ်းၸၢႆးၼႆႉၵေႃႈ ၶဝ်ႈပၢင်ၵၢဝ်ႇၵိၼ် ႁပ်ႉတၼ်းႁဵင်းပဵၼ်တၢင်းၵၢၼ်ၵႂႃႇ။ တီႈၼႂ်းပၢင်ၵၢဝ်ႇၵိၼ်ၼၼ်ႉၵေႃႈ မီးၵေႃႉပဵၼ်မေးၼၢင်း ပေႃႈမႄႈ ၶဝ်ႈႁူမ်ႈ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ တေလႆႈဝႃႈပဵၼ်ၽူႈသၢင်ႈပိုၼ်းၶႃႈၼေႃႈ ပဵၼ်ၽူႈၵွၼ်းၸႄႈဝဵင်း ဝဵင်းလူင်ၼိဝ်းယွၵ်ႉ ၵေႃႉႁႅၵ်ႈ တီႈဢၼ်ပဵၼ်ၸၢဝ်းမုသလိမ်ႇလႄႈ ပဵၼ်ၸိူဝ်ႉသၢႆဢေးသျႃးတႂ်ႈၼႆၶႃႈ။ ပေႃးယဝ်ႉၵေႃႈ ပဵၼ်ၽူႈၵွၼ်းၸႄႈဝဵင်း တီႈဢၼ်ဢႃႇယုလဵၵ်ႉလိူဝ်သေပိူၼ်ႈသုတ်း ၼႂ်းၶၢဝ်းတၢင်း 100 ပီပၢႆၼႆၶႃႈၼေႃႈ။ ယဝ်ႉလႄႈ မိူဝ်ႈလဵဝ်ၶဝ်ၼႆႉၵေႃႈ မႃးဢဝ်ဝႆႉတမ်ႇၼႅင်ႇတၼ်းႁဵင်း တီႈပဵၼ်ၽူႈၼမ်းမိူင်း တီႈဢၼ်ယႂ်ႇတီႈသုတ်း ၼႂ်းဢမေႇရိၵၼ်ႇၼႆၶႃႈ။ ဝဵင်းၼိဝ်းယွၵ်ႉၼႆႉၵေႃႈ တေလႆႈဝႃႈပဵၼ်ဝဵင်းဢၼ်ယႂ်ႇၼၼ်ႉၶႃႈၼႃႇၼေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ မၼ်းၸၢႆးတႄႉၵေႃႈ မီးလွင်ႈၶဵင်ႇတႃႉယူႇ တင်းၼမ်တင်းလၢႆၶႃႈၼေႃႈ။ မိူဝ်ႈၽွင်းႁႃသဵင်လိူၵ်ႈတင်ႈၼၼ်ႉၶႃႈၼႃႇ မၼ်းၸၢႆးၼႆႉၵေႃႈ ယင်းယၢမ်ႈၺႃးၸွမ်ၸိုင်ႈ တေႃႇၼႄႇထရမ်ႉၶႃႈၼေႃႈ လွၵ်ႇငိုတ်ႈ မၼ်းၸၢႆးဝႃႈ သင်ဝႃႈမၼ်းၸၢႆးဢွင်ႇပေႉပၢင်လိူၵ်ႈတင်ႈ ပေႃးဝႃႈၼႆၸိုင်ၼႆ တေၵိုတ်းလွင်ႈပၼ်ငိုၼ်းတိုၼ်း ဢၼ်လုၵ်ႉမႃးတီႈလူင်ပွင်ၸိုင်ႈၵၢင် ယဝ်ႉၵေႃႈ ဢၼ်သူင်ႇမႃးပၼ်တီႈဝဵင်းလူင်ၼိဝ်းယွၵ်ႉ ႁႂ်ႈၼႆဢေႃႈ။ ႁူမ်ႈပႃး ဝႃႈတေသူင်ႇဢၼ်ပဵၼ်ၾၢႆႇႁူမ်ႇလူမ်ႈၼႆႉ မႃးတီႈဝဵင်းလူင်ၼိဝ်းယွၵ်ႉႁႄႉၼႆႉ လိူဝ်သေၼၼ်ႉၵူၺ်းဢမ်ႇၵႃးၼႆႉၵေႃႈ တေႁႃငဝ်းလၢႆးလွင်ႈတၢင်းသေၵေႃႈ လိုပ်ႈလမ်းမၼ်းၸၢႆးဢွၵ်ႇမိူင်းဝႃႈ သင်ဝႃႈၸိူဝ်းၼႆႉႁဵတ်းၼႆဢေႃႈၼေႃႈ။ ၵူၺ်းၵႃႈဝႃႈၼႆႉ မိူဝ်ႈၽွင်းလိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉၶႃႈၼေႃႈ ဢၼ်မၼ်းၸၢႆးၼႆႉၵေႃႈ လႆႈၵႂႃႇတီႈႁိူၼ်းႁေႃၶၢဝ် ၵႂႃႇႁူပ်ႉထူပ်းၵၼ်တင်းၸွမ်ၸိုင်ႈၼႆႉၶႃႈ။ မိူဝ်ႈၼၼ်ႉၵေႃႈ မီးၾၢင်ႁၢင်ႈဢွၵ်ႇမႃး လႆႈႁၼ် တင်းသွင်ၵေႃႉၶႃႈၼေႃႈ မီးလွင်ႈသိုၵ်းသမ်ႇ ယုမ်ႉယုမ်ႉယႆႉယႆႉတေႃႇၵၼ် တူင်ႉတၵ်ႉၵၼ် ႁဵတ်းၸိူင်ႉၼႆၼေႃႈ။ လၢႆလၢႆၵေႃႉၵေႃႈဝူၼ်ႉဝႃႈ ဢူဝ်း ငဝ်းလၢႆးၼႆႉ ဢမ်ႇပေႃးမီးလွင်ႈၶဵင်ႈၶႅင်ၵႃႈႁိုဝ်လူးၼႆ လႆႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈဝႃႈ ၶႂ်ႈႁႂ်ႈမၼ်းၸၢႆးၼႆႉ ႁဵတ်းၵၢၼ်ႁဵတ်းငၢၼ်းႁႂ်ႈလႆႈလီၼႃႇၼေႃႈ ၶပ်ႉၶိုင်ၵၢၼ်ၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၵႂႃႇလီလီ ပေႃးယဝ်ႉၵေႃႈ တေပၼ်လွင်ႈတၢင်းၸွႆႈထႅမ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဝႃႈၸိူင်ႉၼၼ်ဝႃႈၼႆသေတႃႉၵေႃႈ မၼ်းၸၢႆးတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ NBC ၼၼ်ႉၶႃႈၼႃႇၼေႃႈ ဝႃႈ ယင်းလွင်ႈမႆႈၸႂ်ယူႇၼၼ်ႉၶႃႈၼႃႇၼေႃႈ။ မၼ်းၸၢႆးယင်းယုမ်ႇယမ်ဝႃႈ တၢင်းၾၢႆႇၸွမ်ၸိုင်ႈၼႆႉၵေႃႈ ယင်းလႅပ်ႈတေၸၢင်ႈမီးပၢႆးဝူၼ်ႉတီႈဝႃႈ ပေႃးဝႃႈဢမ်ႇၸႂ်ႈၵူၼ်းၸႃႇတိၼႆႉၵေႃႈ ပေႃးႁၼ်လီလႅပ်ႈတေပဵၼ်ၸိူင်ႉၼၼ်ယူႇၼႆ မၼ်းၸၢႆးၼႆႉၵေႃႈ ယင်းတိုၵ်ႉမီးလွင်ႈလွင်ႈမႆႈၸႂ်လွင်ႈၸိူင်ႉၼၼ်ယူႇၼႆၶႃႈဢေႃႈ။ ဢေႃႈၶႃႈ ၵေႃႈငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးလဵပ်ႈႁဵၼ်းဢိတ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တေၶႂ်ႈႁူႉဝႃႈ မၼ်းၸၢႆးၼႆႉ လုၵ်ႉတီႈလႂ်မႃးၼႆၶႃႈ။ သူရၢၼ်ႇ မၼ်ႇတႃႇၼီႇ ၼႆႉၶႃႈ ပဵၼ်ၽူႈၵွၼ်းၸႄႈဝဵင်းလူင်ၼိဝ်းယွၵ်ႉ ၵေႃႉထူၼ်ႈတီႈ 112 ၼႆၶႃႈ။ မိူဝ်ႈလဵဝ်ၵေႃႈ ႁပ်ႉၼႃႈတီႈပုၼ်ႈၽွၼ်းပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈ။ ဢႃႇယုဢသၢၵ်ႈမၼ်းၸၢႆးၼႆႉ မီး 34 ပီၵူၺ်းၼႆၶႃႈ။ တေလႆႈဝႃႈပဵၼ်ၽူႈၼမ်းတီႈဢႃႇယုလဵၵ်ႉသုတ်းၼႂ်းပိုၼ်း ၼႂ်းႁွပ်ႈၶၢဝ်းတၢင်း 100 ပီပၢႆၶႃႈ။ မၼ်းၸၢႆးၵိူတ်ႇမိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 10 ပီ 1991 ၶႃႈ တီႈဝဵင်းၵမ်ႇပႃႇလႃႇ ၸိုင်ႈမိူင်းယူႇၵႅၼ်ႇတႃႇ ယဝ်ႉၵေႃႈ ၶၢႆႉမႃးယူႇတီႈဝဵင်းလူင်ၼိဝ်းယွၵ်ႉၼႆႉ ၸဵမ်မိူဝ်ႈဢႃႇယုမၼ်းၸၢႆးလႆႈ 7 ပီၼႆၶႃႈဢေႃႈ။ မၼ်းၸၢႆးၼႆႉ ပဵၼ်လုၵ်ႈၶွင် မိရႃႇ ၼႆႇဢိူဝ်ႇ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽူႈၶူင်သၢင်ႈ ၵဵဝ်ႇၵပ်းလူၺ်ႈလွင်ႈၸိုင်ႈလႄႈ ၸိူဝ်းၼႆႉၼေႃႈ။ ပေႃးယဝ်ႉၵေႃႈ မႃႇမုတ်ႉ မၼ်ႇတႃႇၼီႇ ၼႆၶႃႈ။ ဢၼ်ၼႆႉသမ်ႉပဵၼ်ၶူးသွၼ်ၼေႃႈ ပဵၼ်ၶူးသွၼ်ၾၢႆႇပၢႆးပိူင်ၵူၼ်း တီႈၸၼ်ႉၸွမ်ၶူဝ်လမ်ႇပီႇယႃႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မၼ်းၸၢႆးၼႆႉၵေႃႈ တႄႇၼႃႈႁိူၼ်းၸွမ်း တႃႇမႃႇ တူႇဝႃႇတီႇ ၼႆၶႃႈ။ ဢၼ်ၼႆႉၵေႃႈပဵၼ် ၸၢဝ်းဢမေႇရိၵၢၼ်ႇ ၸိူဝ်ႉသၢႆသီႇရီႇယႃႇ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပိုၼ်းမၼ်းၸၢႆး ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇလိုဝ်းလင်ထႅင်ႈယဝ်ႉၶႃႈၼႃႇ။ ၵူၼ်းဢွၵ်ႇၶၢဝ်းတၢင်းၶႃႈ ၶီႇလူတ်ႉထူဝ်းလႅင်းၵႃးၼေႃႈ ၵူၺ်းၵႃႈသမ်ႉဢမ်ႇမီးဝတ်းဢမ်ႇမီးဝႂ်ၼႆဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 1 ပီ 2026 ၼႆႉ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈၵူတ်ႇထတ်းၸွမ်းလၢၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇတေၵႅတ်ႇၵင်ႈ လွင်ႈဢမ်ႇၸွမ်းမၢႆမီႈႁႃႉသင်ႁႃႉ ၸိူင်ႉၼႆၼႆႉၼႃႇ။ မိူဝ်ႈၽွင်းၼင်ႇၼၼ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၵႃးလူတ်ႉထူဝ်းၶႃႈၼေႃႈ ဢၼ်လႅၼ်ႈသဵၼ်ႈတၢင်းၵုင်းထဵပ်ႈ ၵဵင်းမႂ်ႇ ႁေႃႈမႃး မီးၾၢင်ႁၢင်ႈပႅၵ်ႇပႅၵ်ႇပိူင်ႈပိူင်ႈ ႁဵတ်းၼၼ်ႁေၵေႃႈ ၸင်ႇလႆႈယွၼ်းထတ်းၼႆၶႃႈ။ ၽိူဝ်ႇဝႃႈထတ်းတူၺ်းၼႆၵေႃႈ လႆႈႁူပ်ႉထူပ်းႁၼ်ၵူၼ်းႁေႃႈၵႃးၼႆႉ ပဵၼ်ၼၢႆးဝိရသၵ်ႉၼႆၶႃႈ။ ဢေႃႈ ၵူၼ်း ဢေႃႈ ၵမ်းၶႃႈၼႃႇ လႆႈၵူတ်ႇထတ်းၼၢႆးၽိသဵတ်ႉၶႃႈ။ ၽိသဵတ်ႉၼႆႉပဵၼ်ၵူၼ်းႁေႃႈၶႃႈ။ ၼၢႆးဝိရသၵ်ႉၼႆႉသမ်ႉပဵၼ်ၽူႈၸွႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼၢင်းသၢဝ် ၽတ်ႉသယႃႇၼႆၶႃႈၼေႃႈ ဢၼ်ၼႆႉသမ်ႉပဵၼ်ၵူၼ်းႁဵတ်းၵၢၼ်တီႈၼိူဝ်ၵၢၼ်းၶႃႈၼေႃႈ ၶဝ်ဝႃႈ bus hostess ၼႆၶႃႈဢေႃႈ။ တီႈၼႂ်းၵႃးၼၼ်ႉၵေႃႈ မီးၵူၼ်းဢွၵ်ႇၶၢဝ်းတၢင်းၼႆႉ တင်းၼမ်တင်းလၢႆၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈယွၼ်းတူၺ်းဝတ်းတူၺ်းဝႂ်ၶႃႈ။ လႆႈႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်ၼႆႉ 12 ၵေႃႉၶႃႈဢေႃႈ ၼင်ႈလေႃးလေးၵၼ်လူင်းမႃး ႁဵတ်းၸိူင်ႉၼၼ်ၼႆၶႃႈၼႃႇ။ ၼႂ်းၶဝ် 12 ၵေႃႉၼၼ်ႉၼႆႉ ဢၼ်ဢမ်ႇမီးဝတ်းဝႂ်ၼႆႉ မီးယူႇႁူၵ်းၵေႃႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ၵူၼ်းႁေႃႈၵႃးၶႃႈၼေႃႈ ၵေႃႈလၢတ်ႈဝႃႈ ဢွၼ်ၼႃႈၼႆႉၵေႃႈ မီးၼၢႆးၼႃႈပွႆးၸႃးၼႆႉၶႃႈၼႃႇ ၵေႃႈလႆႈတိတ်းတေႃႇၵပ်းသိုပ်ႇမႃးဝႃႈ ႁႂ်ႈၵိုတ်းလူတ်ႉႁေၵေႃႈ ဝႄႉႁပ်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 12 ၵေႃႉ တီႈၼႃႈသႅင်ႇတီႈၼိုင်ႈ တီႈၼႂ်းၸႄႈတွၼ်ႈၵဵင်းမႂ်ႇၼႃႇ ပိူဝ်ႈတႃႇဢဝ်ၵႂႃႇသူင်ႇတီႈ ဢၼ်တီႈၸႄႈဝဵင်းၶွင်လူင် ၸႄႈတွၼ်ႈပထုမ်ထႃႇၼီႇၼႆၶႃႈဝႃႈ ပၼ်ၵႃႈမၼ်းၼႆႉ ၼိုင်ႈၵေႃႉလႂ် 2,500 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ် ၵူၼ်းႁႅင်းၵၢၼ် ၵူၼ်းမိူင်းႁူမ်ႈတုမ် တင်းႁူၵ်းၵေႃႉ ၶဝ်ၵေႃႈလၢတ်ႈဝႃႈ လႆႈၶဝ်ႈမႃးတီႈၼႂ်းမိူင်းထႆး တၢင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ႁဵတ်းၸိူင်ႉၼႆ ၶဝ်ၼႆႉၵေႃႈ လႆႈတိတ်းတေႃႇၵၼ်တင်း ၼၢႆးၼႃႈပွႆးၸႃးၼေႃႈ ဝႃႈတေဢွၼ်ဢဝ်ၸိူဝ်းၶဝ်ၼႆႉ ၵႂႃႇႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆ။ ၵူၺ်းၼႃႇဝႃႈ ဢမ်ႇလွတ်ႈၶႃႈၼေႃႈ။ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈ တီႈလမ်းပၢင်းၶႃႈၼေႃႈ ပိူဝ်ႈတႃႇတေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ၼၼ်ႉထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။